မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းဢၼ်ႁဵၼ်းယဝ်ႉၸၼ်ႉသုင် တီႈမိူင်းပိူၼ်ႈလႄႈ မိူင်းႁဝ်းၼၼ်ႉ ပိူင်ႈၵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈတႅမ်ႈတၢင်ႇတွင်ႈထၢမ်ၵႂႃႇၶႃႈ။ ၶႃႈတႅမ်ႈဝႃႈ တီႈၼွၵ်ႈမိူင်းၼႆႉ ယိင်ႈႁဵၼ်းသုင် ယိင်ႈဢူၼ်ႈၼူၼ်း မေႃလၢတ်ႈ မေႃၵုမ်းတေႃးသႃႉ ၵူၼ်းႁဵၼ်းသုင်မိူင်းႁဝ်း လူဝ်ႇမိူၼ်ႁိုဝ်ၶႃႈၼႆၼေႃႈ။ ႁဵတ်းဢဝ်ၵေႃႈ တေႃႇထိုင်မိူဝ်ႈၶမ်ႈဝႃးၼႆႉၶႃႈၼႃႇ မီးပီႈပီႈၼွင်ႉၼွင်ႉႁဝ်းၶႃႈ တႅမ်ႈပၼ်တၢင်းႁၼ်ထိုင်မႃးၼႆႉၵေႃႈ တေမီးယူႇ 60 ပၢႆၸိူဝ်းၼႆႉၼႆၶႃႈဢေႃႈ။ ဢၼ်လၢၵ်ႇလၢႆးမဵဝ်းၼိုင်ႈၶႃႈၼႃႇ ပီႈၼွင်ႉႁဝ်းၶႃႈ တင်း 60 ပၢႆၼႆႉ ဢွၼ်ၵၼ်တႅမ်ႈတၢင်ႇမႃးဝႃႈ ၵူၼ်းႁဵၼ်းသုင်တီႈၼႂ်းမိူင်းႁဝ်းၼႆႉဝႃႈ ယိင်ႈႁဵၼ်းသုင်ၵေႃႈ မီးမႃႇၼႃႉ တေႃးသႃႉ ၶႃၵေႇ ထၢင်ႇလဵၵ်ႉပိူၼ်ႈၼႆၶႃႈဝႃႈ။ ၶႃႈလႆႈႁၼ်မႅၼ်ႈၶေႃႈၵႂၢမ်း ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ တႅမ်ႈမႃးၼႆႉသေၵေႃႈၼႆၶႃႈ ႁဝ်းပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၶႃႈၼႃႇ။ ပိုၼ်ႉတီႈဢၼ်ပီႈပီႈၼွင်ႉၼွင်ႉ ၽူႈထွမ်ႇႁဝ်းၶႃႈယူႇ လႄႈ ဢၼ်ပီႈၼွင်ႉႁဝ်းၶႃႈယၢမ်ႈႁၼ်ၶႃႈလူး သမ်ႉမိူၼ်ႁိုဝ် ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်တီႈၶႃႈလႆႈတႅမ်ႈတၢင်ႇတွင်ႈထၢမ်လႄႈ မႃးလၢတ်ႈလွင်ႈၼႆႉၼႆႉ ဢွၼ်တၢင်းသုတ်းၵေႃႈ ယွၼ်းလၢတ်ႈဝႃႈ ဢမ်ႇမီးယိူင်းဢၢၼ်းတီႈတေၶႂ်ႈဝႃႈၽႂ် ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၾၢႆႇၼိုင်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉ ၶႃႈပဵၼ်ၵူၼ်းတီႈၽၢတ်ႇယၢၼ်မိူင်းတႆး မိူင်းႁူမ်ႈတုမ် ၸဵမ်မိူဝ်ႈၶႃႈၵူၼ်းလဵၵ်ႉ ၸဵမ်မိူဝ်ႈၶႃႈဢႃႇယု 5-6 ပီပုၼ်ႉၼႆၶႃႈ။ ၵွပ်ႈၼၼ်လႄႈ မၢင်မဵဝ်းမဵဝ်းၼႆႉ ၶႃႈဢမ်ႇႁူႉတႄႉတႄႉၼႃႇ။ ၵွပ်ႈၼၼ်လႄႈ ၶႃႈၵေႃႈထၢမ်ႁႂ်ႈၼႆႉၼေႃႈ။ ၵေႃႈလႆႈႁၼ်ပီႈၼွင်ႉႁဝ်းၶႃႈ ဢွၼ်ၵၼ်ပၼ်တၢင်းႁၼ်ထိုင်မႃးၼႆႉၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉ လႄႈၵေႃႈယိၼ်းၸူမ်းၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃး ႁဵတ်းႁႂ်ႈၶႃႈလႆႈႁဵၼ်းႁူႉ ႁဵတ်းၸိူင်ႉၼႆၼႃႇ။ ဢၼ်တီႈၶႃႈႁဝ်းၶႂ်ႈယွၼ်းမႃးသျႄးၼႄ တွၼ်ႈတႃႇ တီႈၼွၵ်ႈမိူင်းသမ်ႉ ပဵၼ်ၸိူင်ႉႁိုဝ်ၽွင်ႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၸမ်ၸမ်ႁဝ်းၶႃႈၵူၺ်း တီႈမိူင်းထႆးၼႆႉလႄႈၼေႃႈ။ တီႈၼႂ်းမိူင်းထႆးၼႆႉၼႆႉ ၶေႃႈၵႂၢမ်းဢၼ်ဝႃႈ ၵူၼ်းတီႈဢၼ်ႁဵၼ်းယဝ်ႉၸၼ်ႉသုင်ၼႆႉၼႆႉ ပိူၼ်ႈတေႁွင်ႉဝႃႈ บัณฑิต ႁဵတ်းၸိူင်ႉၼႆၶႃႈၼေႃႈ။ ၵူၼ်းတီႈႁဵၼ်းသုင်ၼႆႉၼႆႉ ၵိုင်ႇလီလႆႈမီးလွင်ႈႁဵတ်းတၢင်းသၢင်ႈတီႈလီ ပဵၼ်တူဝ်ယၢင်ႇတီႈလီ တွၼ်ႈတႃႇတူင်ႇဝူင်းၵူၼ်း။ ယွၼ်ႉပိူဝ်ႈဝႃႈ ၵူၼ်းတီႈဢၼ်လႆႈၵႂႃႇႁဵၼ်းၶႃႈၼေႃႈ ႁဵၼ်းႁူႉမႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၵေႃႈလႆႈတၢင်းႁူႉတၢင်းႁၼ်မႃးတင်းၼမ် ပဵၼ်တီႈမုင်ႈမွင်းလႄႈ ပဵၼ်တီႈပိုင်ႈဢိင်ၸႂ်ယႂ်ႇ တွၼ်ႈတႃႇၵူၼ်းၼႂ်းမူႇၼႂ်းဝၢၼ်ႈလႄႈ ၼႂ်းတူင်ႇဝူင်းၵူၼ်းႁဝ်းယူႇယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ဢၼ်ၽူႈမီးပိင်ႇၺႃႇၸၼ်ႉသုင်ၶဝ် ၵိုင်ႇလီလႆႈႁဵတ်းလႄႈ ၵိုင်ႇလီမီးၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ပဵၼ်တီႈပိုင်ႈတီႈဢိင်ပၼ် တွၼ်ႈတႃႇတူင်ႇဝူင်းၵူၼ်းၼႆၶႃႈဢေႃႈ။ ၽူႈတီႈဢၼ်ႁဵၼ်းသုင် ၽူႈบัณฑิต ဢၼ်ဝႃႈၼႆႉ ပဵၼ်ၵူၼ်းတီႈမီးပိင်ႇၺႃႇၶႃႈၼေႃႈ ယဝ်ႉၵေႃႈႁူႉဝႃႈ ဢၼ်လႂ်ပဵၼ်ဢၼ်လႂ် ပဵၼ်ၽူႈမီးတၢင်းႁူႉတၢင်းႁၼ် ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၼႆႉၵေႃႈ ၸၢင်ႈဢဝ်ပိင်ႇၺႃႇတၢင်းႁူႉ တီႈဢၼ်လႆႈႁဵၼ်းႁူႉမႃးၼၼ်ႉၼႆႉ မႃးၸွႆႈမႃးထႅမ်ပၼ် ၵူၼ်းၼႂ်းဢိူင်ႇဝၢၼ်ႈပိုၼ်ႉတီႈ မႃးၵႄႈလိတ်ႈပၼ်ႁႃ လွင်ႈၶွင်ႉၶမ် ပယွၵ်ႈၵေႃႈ မႃးပူၵ်းပွင်ပၼ် ၼႂ်းတူင်ႇဝူင်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ဢမ်ႇလႆႈႁဵၼ်းႁူႉ မိူၼ်ႁဝ်းႁႃႉ ၵူၼ်းတီႈဢၼ်ပိူၼ်ႈထူပ်းတၢင်းယၢပ်ႇယူႇၼၼ်ႉၼႆႉ ယိင်ႈၶႅၼ်းမုင်ႈမွင်း လွင်ႈတၢင်းၸွႆႈ တီႈၽူႈမီးပိင်ႇၺႃႇၶဝ်ၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသွင်ၼႆၶႃႈၼေႃႈ သၢင်ႈလွင်ႈလီ ၼပ်ႉယမ်ၼပ်ႉထိုဝ်ၼႆၶႃႈဢေႃႈ။ ၵူၼ်းတီႈဢၼ်မီးတၢင်းႁူႉ ၵူၼ်းႁဵၼ်းသုင် ဢမ်ႇၼၼ်ၵေႃႈ ၵူၼ်းတီႈမီးတမ်ႇၼႅင်ႇတၼ်းႁဵင်းဢၼ်သုင်ၼၼ်ႉၼႆၶႃႈဢေႃႈ။ ၵေႃႈပဵၼ်ၵူၼ်းတီႈမီးလွင်ႈမေႃႁပ်ႉဢဝ်ပုၼ်ႈၽွၼ်းၶႃႈၼေႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ၵိုင်ႇလီလႆႈႁဵတ်းလႄႈ ဢၼ်လႂ်ဢမ်ႇၵိုင်ႇလီႁဵတ်းၼၼ်ႉ ၶဝ်ႁူႉလိူဝ်သေပိူၼ်ႈၼႆၶႃႈ။ ယဝ်ႉၵေႃႈ ပဵၼ်ၽူႈတီႈဢၼ်မီးလွင်ႈႁဵတ်းတၢင်းသၢင်ႈ ပဵၼ်တူဝ်ယၢင်ႇတီႈလီပၼ် တွၼ်ႈတႃႇတူင်ႇဝူင်းၵူၼ်းလႄႈ ပဵၼ်တီႈတူင်ႇဝူင်းၵူၼ်းၼႆႉ ယုမ်ႇယမ်ၼပ်ႉထိုဝ်လႄႈ ဝႆႉဝၢင်းၸႂ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ ပေႃးဝႃႈပဵၼ်ၽူႈမီးပိင်ႇၺႃႇၸၼ်ႉသုင်ၼႆ ပိူၼ်ႈၵေႃႈတေတိူဝ်းယုမ်ႇၸႂ်ၼေႃႈ။ ၵွပ်ႈပိူဝ်ႈၶဝ်ယုမ်ႇဝႃႈ ၵူၼ်းမီးပိင်ႇၺႃႇတၢင်းႁူႉၶဝ်ၼႆႉ ၶဝ်တေဢမ်ႇၵဝ်းဢမ်ႇလႅၼ် ဢမ်ႇလွၵ်ႇပိူၼ်ႈႁႄႉၼႆ ယွၼ်ႉပိူဝ်ႈဝႃႈ ၶဝ်လႆႈႁဵၼ်းႁူႉမႃးလီယဝ်ႉၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆၶႃႈၼေႃႈ ပဵၼ်တူဝ်ယၢင်ႇတီႈလီၼေႃႈ။ ၵူၼ်းတီႈဢၼ်မီးၵၢၼ်ႁဵၼ်းၵၢၼ်သွၼ်သုင်ၼၼ်ႉၼႆၶႃႈဢေႃႈ ပိူၼ်ႈၼႆႉၵေႃႈ ႁၼ်ထိုင်ဝႃႈ ပဵၼ်ၽူႈတီႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မီးပၢႆးဝူၼ်ႉ မီးလွင်ႈတၢင်းႁူႉတၢင်းႁၼ် ပဵၼ်တူဝ်ယၢင်ႇတီႈလီၼႆၼေႃႈ။ ဢမ်ႇဝႃႈ လွင်ႈႁဵတ်းတၢင်းသၢင်ႈ လွင်ႈယူႇလွင်ႈၵိၼ် ၵူႈသမ်ႇသႅၼ်းပိူင် လႆႈၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆ ၽူႈမီးပိင်ႇၺႃႇၶဝ်ၼႆႉၼေႃႈ ၶဝ်တေပဵၼ်ၵူၼ်းတီႈဢၼ်မီးၵတိသၸ်ႉၸႃႇၶႃႈၼေႃႈ လၢတ်ႈတႄႉႁဵတ်းတႄႉ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈ ၵူၼ်းတီႈမီးပိင်ႇၺႃႇ ဢမ်ႇၼၼ်ၵေႃႈ ၵူၼ်းတီႈမီးတၼ်းႁဵင်းသုင် ပေႃးဝႃႈၶဝ်လၢတ်ႈၶေႃႈၵႂၢမ်းၼႆ လၢတ်ႈယဝ်ႉ ၵေႃႈႁဵတ်းၸွမ်းႁဵတ်းၼႆႉၼေႃႈ။ ဢေႃႈ မၢင်ၵေႃႉလၢတ်ႈယဝ်ႉ ဢမ်ႇႁဵတ်းၼၼ်ႉတႄႉ ႁဝ်းၵေႃႈဢမ်ႇႁူႉၼႃႇ။ ယဝ်ႉၵေႃႈ ပဵၼ်ၵူၼ်းတီႈမေႃဝူၼ်ႉမေႃသွၼ် မီးမဵတ်ႉတႃႇၵရုၼႃႇ ႁပ်ႉပုၼ်ႈၽွၼ်းၼႆၶႃႈၼေႃႈ။ ၶဝ်ႁဵတ်းဢီႈသင်ၵႂႃႇ ၶဝ်ၵေႃႈႁပ်ႉဢဝ်ပုၼ်ႈၽွၼ်းၶိုၼ်းႁဵတ်းၼႆၶႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၼႆႉ ၶဝ်တေမီးၼမ်ႉၸႂ်တီႈဝႃႈ ၶႂ်ႈၸွႆႈထႅမ်လႄႈ ပူၵ်းပွင်ၼႂ်းတူင်ႇဝူင်းတူဝ်ၸဝ်ႈၵဝ်ႇ ၸွမ်းၼင်ႇဢၼ်ၶဝ်ပွင်ပဵၼ်လႆႈၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆႉ ၵူၼ်းမီးပိင်ႇၺႃႇယႂ်ႇ ပိင်ႇၺႃႇသုင်ၶဝ်ၼႆႉၼႆ မၼ်းၵိုင်ႇလီ မီးလွင်ႈႁဵတ်းတၢင်းသၢင်ႈတီႈဢၼ်လီၶႃႈၼေႃႈ ပဵၼ်တီႈပိုင်ႈဢိင်ၸႂ်ယႂ်ႇပၼ် တွၼ်ႈတႃႇတူင်ႇဝူင်းၵူၼ်း ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ထွႆႈၵႂၢမ်းတီႈဢၼ်ဝႃႈ ၵူၼ်းမီးပိင်ႇၺႃႇ ၵူၼ်းႁဵၼ်းသုင်ၶဝ်မၢင်ၵေႃႉၼႆႉ ၶဝ်ၼႆႉၵေႃႈ ၸိူၵ်ႈထၢင်ႇလဵၵ်ႉပိူၼ်ႈႁႂ်ႈၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈႁူႉၶဝ်လၢတ်ႈဝႃႈ ၵၢၼ်တီႈထၢင်ႇလဵၵ်ႉပိူၼ်ႈ ဢမ်ႇၼၼ်ၵေႃႈ ၶီႇၼဵၵ်းတဵၵ်းတဵင်ပိူၼ်ႈ ပေႉၵိၼ်ၵူၼ်းတီႈဢၼ်ယၢမ်ႈလိူဝ်ၼႆၼေႃႈ တေယွၼ်းၸႂ်ႉထွႆႈၵႂၢမ်းတီႈပွင်ႇၸႂ်ငၢႆႈငၢႆႈၶႃႈၼႃႇ။ ၵူၼ်းတီႈဢၼ်ဢမ်ႇႁူႉမိူၼ်ၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼႆ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃ လွင်ႈႁဵတ်းတၢင်းသၢင်ႈၵေႃႈယဝ်ႉၼႆ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈလွင်ႈႁဵတ်းတၢင်းသၢင်ႈၶွင်ၽူႈမီးပိင်ႇၺႃႇၼၼ်ႉၶႃႈၼႃႇ။ ၽူႈမီးပိင်ႇၺႃႇၶဝ်ၼႆႉၼႆ ၶဝ်တေဢမ်ႇႁဵတ်းၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၶဝ်ႁၼ်ၵူၼ်းတီႈပိူၼ်ႈဢမ်ႇႁူႉမိူၼ်ၶဝ် ဢမ်ႇမေႃမိူၼ်ၶဝ်ၼႆ ၶဝ်ၼႆႉၵေႃႈ တေဢဝ်တၢင်းႁူႉလႄႈ သတိပိင်ႇၺႃႇ ဢၼ်ၶဝ်လႆႈႁဵၼ်းလႆႈသွၼ်မႃးၼၼ်ႉႁႅဝ်ၵေႃႈ လၢတ်ႈပၼ် ၸီႉၼႄပၼ် သဵၼ်ႈတၢင်းပိူၼ်ႈၼႆၶႃႈၼေႃႈ။ ပေႃးဝႃႈၶဝ်ႁၼ်ပိူၼ်ႈထၢင်ႇလဵၵ်ႉၵၼ် ၶီႇၼဵၵ်းတဵၵ်းတဵင်ၵၼ်လႄႈ ၸိူင်ႉၼႆၼႆ ၶဝ်ယင်းတေပဵၼ်ၵူၼ်းတီႈၶဝ်ႈၵႂႃႇၸွႆႈ ၵႂႃႇထႅမ် ၵႂႃႇၸွႆႈ ၵႂႃႇလၢတ်ႈ ၵႂႃႇၸီႉၼႄ သဵၼ်ႈတၢင်းမႅင်ႇပိူၼ်ႈယူႇယဝ်ႉ ႁဵတ်းၸိူင်ႉၼႆၼႆဢေႃႈ။ ၽူႈမီးပိင်ႇၺႃႇၸၼ်ႉသုင်ၶဝ်ၼႆႉ ၶဝ်တေပဵၼ်ၵူၼ်းတီႈမေႃႁၼ်ဢူၵ်းႁၼ်ၸႂ်ပိူၼ်ႈ မေႃဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆၶႃႈ။ လႄႈၶဝ်တေမီးၼမ်ႉၸႂ်ၸိူၵ်ႈၸွႆႈထႅမ်မႅင်ႇပိူၼ်ႈႁဵတ်းၼႆၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ၶဝ်တေ ယႃႇဝႃႈတေထၢင်ႇလဵၵ်ႉလႃႈၼႆၶႃႈၼေႃႈ ၶဝ်တေမေႃၼပ်ႉယမ်ပိူၼ်ႈၼႆၶႃႈၼေႃႈ။ ၵူၼ်းၵူႈၵေႃႉၼႆႉ ပဵၼ်ၵူၼ်းတီႈမီးၵႃႈၶၼ်မိူၼ်ၵၼ် ပဵၼ်သမ်ႉဝႃႈလႆႈႁဵၼ်းၵေႃႈယဝ်ႉ ဢမ်ႇလႆႈႁဵၼ်းၵေႃႈယဝ်ႉ ၵူၼ်းၵူႈၵေႃႉၼႆႉ ၼမ်ႉၵတ်ႉဢမ်ႇမိူၼ်ၵၼ် မၢင်ၵေႃႉတေမေႃဢၼ်ၼၼ်ႉ မၢင်ၵေႃႉၵေႃႈတေမေႃဢၼ်ၼႆႉၼႆ ၶဝ်တေမေႃဝႆႉၵႃႈၶၼ်ပိူၼ်ႈၼႆၶႃႈၼေႃႈ။ ၶဝ်တေဢမ်ႇၸႅၵ်ႇၽႄဝႃႈ သူၼၼ်ႉလႆႈႁဵၼ်းဢၼ်ၼၼ်ႉဢၼ်ၼႆႉ သူမီးသူဢမ်ႇမီး သူပဵၼ်ၼၼ်ပဵၼ်ၼႆၼႆ ၶဝ်တေဢမ်ႇၸႅၵ်ႇၽႄၼႆၶႃႈၼေႃႈ။ ၶဝ်တေၼပ်ႉယမ်လွင်ႈသုၼ်ႇလႆႈပိူင်ပဵၼ်ၵူၼ်းၵူႈၵေႃႉ ၽဵင်ႇပဵင်းၵၼ်ၼႆၶႃႈဢေႃႈ။ ဢေႃႈၶႃႈ ထႅင်ႈၶေႃႈၼိုင်ႈၵေႃႈ ပဵၼ်တူဝ်ယၢင်ႇတီႈလီၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈၼုင်ႈလွင်ႈဝႆ ပႃးၸဵမ်လွင်ႈၸႂ်ႉၽဝၸၢတ်ႈပၢၼ် ၵူႈမိုဝ်ႉဝၼ်းလႄႈ ၸိူင်ႉၼႆၼႆႉ ၶဝ်တေဝူၼ်ႉယူႇတႃႇသေႇဝႃႈ ၶဝ်တေလႆႈပဵၼ်တူဝ်ယၢင်ႇတီႈလီပၼ် တွၼ်ႈတႃႇၵူၼ်းတင်းၼမ်ၼႆၶႃႈဢေႃႈ။ ၵူၼ်းမီးပိင်ႇၺႃႇၶဝ်ၼႆႉ မိူၼ်တူဝ်ယၢင်ႇပိူင်တႅၵ်ႈမၼ်းၼေႃႈ မၢင်ပွၵ်ႈမၢင်ၵေႃႉၼႆႉ ၶဝ်ၵေႃႈလႆႈၸႂ်ၵိၼ်ၼမ်ႉမဝ်းၼႆ ဢမ်ႇၸႂ်ႈႁႃႉ။ ပေႃးဝႃႈၶဝ်ၵႂႃႇလႄႇၵႂႃႇဢႅဝ်ႇသေၵေႃႈ ၵိၼ်ၼမ်ႉမဝ်း မဝ်းမိင်းသိင်းၵျေႃႇ လိုမ်းႁၢင်ႈလိုမ်းတူဝ်လႄႈ ၸိူင်ႉၼႆၼႆႉ ၵူၼ်းမီးပိင်ႇၺႃႇဢၼ်တႄႉၼႆႉ ၶဝ်တေဢမ်ႇႁဵတ်းၼႆၶႃႈၼေႃႈ။ ပေႃးဝႃႈၶဝ်ႁဵတ်းၼႆၸိုင် မၼ်းတေတိူဝ်ႉၼႃႈတႃၶဝ်ႁႅင်းၼႃႇယဝ်ႉ ႁဵတ်းၼႆၼေႃႈ။ ပေႃးဝႃႈၶဝ်ၶႂ်ႈၵိၼ်ၼႃႇဢႃးလႃးၼႆ ၶဝ်ၵေႃႈတေသိုဝ်ႉမႃးၵိၼ်တီႈႁေႃတီႈႁိူၼ်း ယဵၼ်ယဵၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶဝ်တေဢမ်ႇၵိၼ်ၼႄပိူၼ်ႈၼႆၶႃႈဢေႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢဝ်မႃးၽၢၵ်ႇမႃးတွၼ်ႈပၼ်ပီႈၼွင်ႉႁဝ်းၼႆၶႃႈ။ ပေႃးဝႃႈပဵၼ်တီႈၼွၵ်ႈမိူင်းတႄႉ ၽူႈမီးပိင်ႇၺႃႇဢၼ်ဝႃႈၼႆႉ ပိူၼ်ႈတိုၼ်းသွၼ်ဝႃႈ ပဵၼ်ၽူႈၵတ်ႉၽူႈၶႅၼ်ႇ ၽူႈပၼ်သၢႆႁိူဝ်ႈလႅင်း တွၼ်ႈတႃႇၵူၼ်းတင်းၼမ်ၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းၶႆႈၼႄဢိတ်းၼိုင်ႈၼႆၶႃႈၼေႃႈ။ ၸွမ်းၼင်ႇတီႈၶႃႈႁဝ်း သၢႆမွၵ်ႇႁွမ် လႆႈႁၼ်မႃးၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆၶႃႈၼႆႉၵေႃႈ လႆႈႁူႉၸၵ်းၶႃႈၼေႃႈ မိူၼ်ၼင်ႇပီႈၼွင်ႉၵူၼ်းထႆးၶႃႈၼႃႇ။ ပိူၼ်ႈၼႆႉ ပိူၼ်ႈၵေႃႈႁဵၼ်းယဝ်ႉၸၼ်ႉသုင်ၶႃႈၼေႃႈ။ ႁဵၼ်းၸၼ်ႉ PhD ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပိူၼ်ႈၵေႃႈ တေဢမ်ႇၵႆႉဢုပ်ႇၵႆႉၸႃဢီႈသင်ၶႃႈၼေႃႈ ဝႃႈပိူၼ်ႈၼႆႉႁဵၼ်းယဝ်ႉၸၼ်ႉသုင်တီႈၼၼ်ႈတီႈၼႆႈၼႃႇ သင်သင်ၼႆ ၶဝ်တေဢမ်ႇဢုပ်ႇၶႃႈ။ ယဝ်ႉၵေႃႈ ၶဝ်ၼႆႉၵေႃႈ ဝႆႉဝၢင်းတူဝ်ၼေႃႈ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ လွင်ႈၸႂ်ႉတိုဝ်း ၽဝၸၢတ်ႈပၢၼ်ၼႆႉ ယူႇမိူၼ်ၵူၼ်းယူဝ်းယူဝ်း ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ လႄႈ ပေႃးဝႃႈၶဝ်ထွမ်ႇပိူၼ်ႈၶႃႈၼႃႇ ဢမ်ႇဝႃႈပိူၼ်ႈတေလၢတ်ႈတေႁၢင်ႈၼႆၵေႃႈ ၶဝ်တေထွမ်ႇ ၶဝ်တေဢမ်ႇၵိုင်ႉၵၢင်ႉတတ်းၵႂၢမ်းပိူၼ်ႈႁႃႉ ဢမ်ႇၼၼ်ၵေႃႈထဵင်ပိူၼ်ႈ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈၼႆႉ ပဵၼ်သမ်ႉဝႃႈ ပိူၼ်ႈလၢတ်ႈၼၼ်ႉ ထုၵ်ႇဢမ်ႇထုၵ်ႇၸိူင်ႉႁိုဝ်ၼႆၵေႃႈ ၶဝ်တေတင်ႈၸႂ်တင်ႈၶေႃးသေၵေႃႈ ထွမ်ႇဢွၼ်တၢင်းၼႆၶႃႈၼေႃႈ။ ပဵၼ်ၽူႈထွမ်ႇတီႈလီ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈယူႇလွင်ႈၵိၼ်ၵေႃႈ ယူႇၵိၼ်ငၢႆႈငၢႆႈ ယူဝ်းယူဝ်း ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈလႆႈၸႂ်ၸွႆႈထႅမ်ပိူၼ်ႈႁႂ်ႈၼႆၼႃႇ။ ႁၼ်ယဝ်ႉၵေႃႈ ပဵၼ်ဢၼ်လီၽူမ်ႇၸႂ်ၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ ပ ပိူၼ်ႈၼႆႉႁဵၼ်းၸၼ်ႉသုင်ၼေႃႈ ၵူၺ်းၼႃႇဝႃႈ ပိူၼ်ႈၵေႃႈဢမ်ႇလႆႈၸႂ်ႉ ဢမ်ႇလႆႈၸႅၵ်ႇၽႄဝႃႈ ႁဝ်းၼၼ်ႉပဵၼ်ၸၼ်ႉဢၼ်ၼၼ်ႉဢၼ်ၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ပေႃးဝႃႈ ႁဝ်းမႃးလဵပ်ႈႁဵၼ်းတူၺ်းထႅင်ႈ မိူၼ်ၸိူင်ႉၼင်ႇ တီႈမိူင်းဢမေႇရိၵႃႇၶႃႈလူး ပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၼႆႉ ၶႃႈလၢတ်ႈၸွမ်းၼင်ႇတီႈဢၼ်ၶႃႈႁၼ်လႄႈ ၶႃႈႁဵၼ်းႁူႉၵူၺ်းၶႃႈၼေႃႈ။ တီႈမိူင်းၼႆႉၵေႃႈ ပိူၼ်ႈယဵင်ႇငႄႈၼႃႇၶႃႈၼေႃႈ ၵူႈၵေႃႉ ႁဝ်းၶႃႈႁဵၼ်းႁူႉလႆႈတီႈလႂ်ၼႆ မိူၼ်ၸိူင်ႉၼင်ႇ ၵႂႃႇၵပ်းသိုပ်ႇ တီႈလုမ်းပၢၼ်ႇႁႃႉ တီႈလုမ်းတီႈႁၢင်ႈႁႃႉၼႆ ၽူႈမီးပုၼ်ႈၽွၼ်းၶဝ်ၼႆ ပိူၼ်ႈယုမ်ႉယုမ်ႉယၢႆးယၢႆး တူင်ႉတၵ်ႉ ဢူၼ်ႈဢူၼ်ႈၼူတ်ႉၼူတ်ႉ ႁဵတ်းၸိူင်ႉၼႆၵူၺ်းၼႃႇ။ မိူဝ်ႈတႄႇမၼ်းၼႆႉ ႁဝ်းၵေႃႈထၢင်ႇဝႃႈ လႅပ်ႈတေယၢပ်ႇၼႃႇယူႇ မိူၼ်ၸိူင်ႉႁဝ်းၵေႃႈၵူဝ်ဝႆႉ ဢမ်ႇၸႂ်ႈ။ ၵူၺ်းၼႃႇ ပိူၼ်ႈလၢတ်ႈလီၼႃႇၶႃႈၼႃႇ ၵူႈၵေႃႉ ယုမ်ႉယုမ်ႉယၢႆးယၢႆး ႁဝ်းၵေႃႈလၢတ်ႈ ဢၼ်လႂ်တီႈႁဝ်းဢမ်ႇပွင်ႇၸႂ်ၼႆ ၶဝ်ၵေႃႈတွပ်ႇပၼ်လီလီၼႃႇ ၶဝ်ၵေႃႈသပ်းလႅင်းပၼ်ႁႂ်ႈၼႆၼႆႉ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇတီႈၶႃႈႁၼ်ႁႄ ၶႃႈၶိုၼ်းၶႆႈၼႄၵူၺ်း တီႈၼႆႈၼေႃႈ တီႈၼိဝ်းယွၵ်ႉၼႆႉၶႃႈၼႃႇ ၼႆႉၵေႃႈမႃးၶႆႈၼႄၵၼ်ၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈမႃးဢုပ်ႇဢူဝ်းၶႆႈၼႄၵၼ်လႆႈၼႆၶႃႈ။ ႁဵတ်းသင်လႄႈဝႃႈၼၼ်ၼႆ လွင်ႈပၢႆးဝူၼ်ႉ လွင်ႈလၢတ်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈၾိင်ႈ ဢၼ်ဝႃႈၼႆႉ မၼ်းလမ်ႇလွင်ႈၶႃႈဢေႃႈ။ ပိုၼ်ႉတီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမီး ၵူၼ်းတီႈဢၼ်မီးလွင်ႈႁဵတ်းတၢင်းသၢင်ႈ လွင်ႈၾိင်ႈလီၼမ်ၵႃႈႁိုဝ်ၵေႃႈ ပိုၼ်ႉတီႈၼၼ်ႉ မၼ်းတေၶိုၼ်ႈယႂ်ႇမႂ်ႇသုင်လႄႈ လီယူႇလီသဝ်းသေဢေႃႈၵေႃႈ မၼ်းမီးလွင်ႈဢွမ်ႇလွမ်ႈၽွမ်ႉၵၼ်ၵႃႈၼၼ်ႉယဝ်ႉၼႆၶႃႈဢေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇလႆႈၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။